မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈထီႉ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၼၢင်းယိင်းၵူၼ်းမိူင်းႁူမ်ႈတုမ်ၵေႃႉၼိုင်ႈ ပွင်ႇလႅင်းၽူႈမီးပုၼ်ႈၽွၼ်းၶဝ် တီႉၺွပ်းၵုမ်းတူဝ်ၽူဝ်မၼ်းၼၢင်းၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ဢၼ်ၼႆႉသမ်ႉပဵၼ်ၼၢင်းယိင်းထႆးၵေႃႉၼိုင်ႈ ပွင်ႇလႅင်းတီႈၽူႈမီးပုၼ်ႈၽွၼ်းၶဝ် ႁႂ်ႈတီႉၺွပ်းၵုမ်းတူဝ်ၵေႃႉႁၵ်ႉမၼ်းၼၢင်းၼႆ ယွၼ်ႉၵွပ်ႈပိူဝ်ႈဝႃႈ ၵေႃႉႁၵ်ႉမၼ်းၼၢင်းၼႆႉ ဢမ်ႇႁဵတ်းၵၢၼ်သေ ပႂ်ႉၵိၼ်မၼ်းၼၢင်းမႃးၶၢဝ်းတၢင်းႁိုင်ၼႆၶႃႈဝႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၼၢင်းယိင်းၵူၼ်းမိူင်းႁူမ်ႈတုမ်ၶႃႈၼေႃႈ ပွင်ႇလႅင်းၽူႈမီးပုၼ်ႈၽွၼ်းၶဝ် ႁႂ်ႈတီႉၺွပ်းၵုမ်းတူဝ်ၽူဝ်မၼ်းၼၢင်းၼႆဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈထီႉ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ၸႄႈတွၼ်ႈသမုတ်ႉသႃၶွၼ်းၼႆၶႃႈၼေႃႈ ၵေႃႈလႆႈႁပ်ႉတိူင်ႇလၢတ်ႈၼၼ်ႉၶႃႈၼႃႇၼေႃႈ ဝႃႈ မီးၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႉၼိုင်ႈ မီးလွင်ႈႁဵတ်းတၢင်းသၢင်ႈ ဢၼ်ႁဵတ်းႁႂ်ႈတိူဝ်ႉၶိုၵ်ႉ ၼႂ်းတူင်ႇဝူင်းၵူၼ်း မိူၼ်ၸိူင်ႉၼင်ႇဝႃႈ လွၵ်ႇငိုတ်ႈဝႃႈ ၸႂ်ႉလွင်ႈႁၢဝ်ႈႁႅင်းဝႃႈ ႁဵတ်းတီႈပိူၼ်ႈ ႁူမ်ႈပႃးထိုင်ႁဵတ်းပႃးၵူၼ်းၼႂ်းၼႃႈႁေႃတေႃႇႁိူၼ်း ထိုင်တီႈၽူႈလႂ်ၽႂ်ၵေႃႈ သမ်ႉပေႃးၵူဝ်လူင်ၵႂႃႇသဵင်ႈမူတ်း ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၵႂႃႇၵူတ်ႇထတ်းတီႈႁွင်ႈၶႃႈတီႈၼိုင်ႈ တီႈဢိူင်ႇထႃႈသၢႆး ၸႄႈဝဵင်းမိူင်း ၸႄႈတွၼ်ႈသမုတ်ႉသႃၶွၼ်းၼႆႁေၵေႃႈ လႆႈတီႉၺွပ်းၵုမ်းတူဝ် ၼၢႆးၼၢႆးလိၼ်း ဢႃႇယုလႆႈ 36 ပီ ပဵၼ်ၵူၼ်းမိူင်းႁူမ်ႈတုမ်ၼႆၶႃႈဢေႃႈ။ ၼႂ်းတၢင်းၽိတ်းတီႈဝႃႈ မီးဝႆႉယႃႈမဝ်းၵမ်ၼေႃႈ ယဝ်ႉၵေႃႈ ယိုတ်းလႆႈပႃးၶူဝ်းၶွင် မိူၼ်ၸိူင်ႉၼင်ႇ ယႃႈမဝ်းၵမ် ပဵၼ်သီလိူင် မၢၵ်ႇတွၵ်ႉသီသူမ်ႈၶႃႈၼႃႇ ပဵၼ်မိၵ်ႈမၢႆ WY ႁူမ်ႈယဝ်ႉၵေႃႈ 10 မဵတ်ႉၼႆၶႃႈဝႃႈ။ ဢူဝ်းႁူဝ်း WY ၼႆႉ မႃးၽႄတၢင်းမိူင်းထႆးၼႆႉလူးၵွၼ်ႇၶႃႈၼေႃႈ ပီႈၼွင်ႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်တူဝ်မၼ်းၸၢႆးၼႆႉ သူင်ႇၵႂႃႇတီႈႁူင်းပလိၵ်ႈမိူင်းသမုတ်ႉသႃၶွၼ်းသေၵေႃႈ တေၶပ်းၶိုင်ပၼ်တူတ်ႈတၢမ်ၵႂႃႇ ဝႃႈၼႆၼႆၶႃႈဢေႃႈ။ ၼႆႉၶႃႈ တေႃႇမေးၼၢင်းမၼ်းၼႆႉၵေႃႈ တေလႆႈဝႃႈၸိူင်ႉႁိုဝ် မၼ်းၵေႃႈဢမ်ႇဝႆႉၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ မေးမၼ်းၼႆႉ ၶၢတ်ႇသၢႆတႃၵေႃႈဢမ်ႇလႆႈဝႃႈသင်ဝႃႈ ႁဵတ်းၼႆၶႃႈ။ လိုၼ်းသုတ်းၼႆႉၵေႃႈ ထိုင်တီႈသမ်ႉပေႃးပဵၼ်ၵႂႃႇၸိူင်ႉၼင်ႇၼႆၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ ဢမရိၼ်းထီႇဝီႇ တၢင်ႇဝႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉသမ်ႉ သၢဝ်ထႆးတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ၺွပ်းၶိုၼ်းမၢဝ်ႇမၼ်းၼၢင်းၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၢဝ်ႇမၼ်းၼႆႉ ၵုမ်ႇပႂ်ႉၵိၼ်မၼ်းၼၢင်းၵူၺ်း။ မိူဝ်ႈတႄႇတႄႇမၼ်းတႄႉၵေႃႈ လၢတ်ႈဝႃႈပဵၼ်လုၵ်ႈသထေးၼႃႇၼေႃႈ ပဵၼ်ၵူၼ်းမီးငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇၼႃႇ။ ဢဝ်ၵႂႃႇဢဝ်မႃးၵေႃႈ သမ်ႉဢမ်ႇၸႂ်ႈၸိူင်ႉၼၼ် ႁဵတ်းၼႆဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်း လဝၵ ၼူၼ်းထပူႇရီႇ လႄႈ တၢင်းၾၢႆႇၵဵဝ်ႇၶွင်ႈ လႆႈႁူမ်ႈၵၼ်သေၵေႃႈ တီႉၺွပ်းၵုမ်းတူဝ် ၼၢႆးၵုတ်ႉဝိၼ်းတိူဝ်ႇသိင်း ဢႃႇယုလႆႈ 28 ပီ ပဵၼ်ၵူၼ်းဢိၼ်းတီးယႃး ၼႂ်းတၢင်းၽိတ်းတီႈဝႃႈ ပဵၼ်ၵူၼ်းယၢၼ်မိူင်း ၶဝ်ႈမႃးယူႇတီႈၼႂ်းမိူင်းထႆး လူၺ်ႈဝတ်းဝႆႉဝီႇသႃႇၼၼ်ႉ မူတ်းယဝ်ႉ ပဵၼ် ဢူဝ်ႇဝႃႇသတေး 1201 ဝၼ်း။ တီႉၺွပ်းၵုမ်းတူဝ်လႆႈတီႈၶွၼ်ႇတူဝ်ႇတီႈၼိုင်ႈ ၼႂ်းဢိူင်ႇ ဝတ်ႉၶျလေႃး ၸႄႈဝဵင်းပၢင်ႇၵရူၺ်း ၸႄႈတွၼ်ႈၼူၼ်းထပူႇရီႇ ၼႆၶႃႈဢေႃႈ။ ၼႆႉၵေႃႈ သိုပ်ႇသေ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈတီႈ ၼၢင်းသၢဝ်တၢဝ်း ဢႃႇယုလႆႈ 34 ပီၶႃႈ ပဵၼ်ၶႃႈႁၢပ်ႇၵၢၼ်ၶူၼ်ၶႃႈၼေႃႈ။ ၵေႃႈၶဝ်ႈတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၶဝ်ဝႃႈ မီးၽူႈၸၢႆးၸၢဝ်းဢိၼ်းတီးယႃး မႃးလႅၼ်ႁႂ်ႈမၼ်းၼၢင်းႁၵ်ႉသေၵေႃႈ ႁႂ်ႈမၼ်းၼၢင်းၼႆႉ ႁႃလဵင်ႉလူလုမ်းလႃး ၶၢဝ်းတၢင်းႁိုင် 3 ပီၼႆဢေႃႈ။ မိူဝ်ႈၽွင်းတီႈယူႇသဝ်းၸွမ်းၵၼ်ၼၼ်ႉၼႆ ဢၼ်ပဵၼ်ၸၢႆးဢိၼ်းတီးယႃးၼႆႉၵေႃႈ လႆႈယူႇတီႈႁွင်ႈမၼ်းၼၢင်း ယူႇၸွမ်းၵၼ် ပေႃးယဝ်ႉၵေႃႈ ယွၼ်းငိုၼ်းမၼ်းၸႂ်ႉၼႃႇၼေႃႈ ၸႂ်ႉၸၢႆႇၵူႈမိူဝ်ႈဝၼ်း လူၺ်ႈတီႈဢမ်ႇႁႃၵၢၼ်ႁႃငၢၼ်းႁဵတ်း ႁဵၼ်းၵေႃႈဢမ်ႇၵႂႃႇႁဵၼ်း မိူဝ်ႈတႄႇမၼ်းတႄႉၵေႃႈဝႃႈတေၵႂႃႇႁဵၼ်း ဢမ်ႇႁဵတ်းၸွမ်းၼင်ႇတီႈဢၼ်ဢုပ်ႇဢၼ်လၢတ်ႈဝႆႉၼၼ်ႉၼႃႇၼေႃႈ။ မၼ်းၼၢင်းၼႆႉၵေႃႈ ၸင်ႇလႆႈတႅပ်းတတ်းသိၼ်ၸႂ်သေၵေႃႈ တိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ႁႂ်ႈၸွႆႈၵူတ်ႇထတ်းၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၸၢႆးၼၼ်ႉ ယူႇတီႈၼႂ်းမိူင်းထႆး လူၺ်ႈတီႈဢမ်ႇၸွမ်းပိူင် ႁဵတ်းၸိူင်ႉၼႆၶႃႈဝႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈၸွမ်းႁႃသေၵေႃႈ ႁူပ်ႉထူပ်းႁၼ် ၽူႈၸၢႆးၵေႃႉၼႆႉတႄႉၼႆၶႃႈ။ ဝီႇသႃႇမၼ်းတႄႉၵေႃႈ မူတ်းၵႂႃႇ ၸဵမ်မိူဝ်ႈဝၼ်းထီႉ 19 လိူၼ်ထူၼ်ႈထီႉ 3 ပီ 2566 ၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ 69 ယဝ်ႉၶႃႈၼႃႇ။ ႁဵတ်းၼၼ်ႁေၵေႃႈ ၸင်ႇလႆႈတီႉၺွပ်းၵုမ်းတူဝ်မၼ်းၸၢႆးမႃး တွင်ႈမႃးထၢမ်ၼႆၼေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈတွင်ႈထၢမ် ၼၢင်းသၢဝ်တၢဝ်းၶႃႈၼေႃႈ။ မၼ်းၼၢင်းၼႆႉၵေႃႈ ၶႆႈၼႄဝႃႈ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ ႁူႉၸၵ်းၵၼ်တၢင်းဢွၼ်ႊလၢႆႊၶႃႈ။ ႁူႉၸၵ်းၵၼ်လႆႈမွၵ်ႈ 3 ပီ ၸိူင်ႉၼႆယဝ်ႉၼႆၶႃႈဝႃႈၼႃႇ။ မၼ်းၼၢင်းၼႆႉၵေႃႈ လႆႈၵႂႃႇလဵၼ်ႈဢႅပ်ႉပလီႇၶေးသျိၼ်းဢၼ်ၼိုင်ႈၼၼ်ႉၼႃႇ။ မိူဝ်ႈၼၼ်ႉၼႆႉ ၼႂ်းမၢဝ်ႇဢိၼ်းတီးယႃးၼႆႉ ယူႇဝႆႉတီႈမိူင်းသိင်ႇၵႃႇပူဝ်ႇၶႃႈ။ လၢတ်ႈဝႃႈပဵၼ်လုၵ်ႈႁဵၼ်း ႁဵၼ်းယူႇတီႈသိင်ႇၵႃႇပူဝ်ႇ လႄႈ ႁဵတ်းၵၢၼ်ၽၢတ်ႉထၢမ်း ႁဵတ်းၸိူင်ႉၼႆဝႃႈ။ ၵမ်းၼႆႉ ၶဝ်ၵေႃႈဢုပ်ႇၵၼ် ၾၢႆႇၽူႈၸၢႆးၼၼ်ႉၵေႃႈလၢတ်ႈဝႃႈ တီႈႁိူၼ်းၶဝ်ၼႆႉ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းၸၼ်ႉသုင်ၼႆၼႃႇၼေႃႈ။ တီႈမိူင်းဢိၼ်းတီးယႃးၼႆႉ မၼ်းတေမီးပဵၼ်ၸၼ်ႉပဵၼ်ၸၼ်ႉႁဵတ်းၼႆၶႃႈၼႃႇ။ ၶဝ်တေၸႅၵ်ႇၽႄဝႆႉၸၼ်ႉထၢၼ်ႈၵူၼ်း ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ မၼ်းၵေႃႈလၢတ်ႈဝႃႈ မၼ်းၸၢႆးၼႆႉ ပဵၼ်ၵူၼ်းၶိူဝ်းၸၼ်ႉသုင်ဝႃႈ ၼႂ်းတူင်ႇဝူင်းၵူၼ်းမိူင်းဢိၼ်းတီးယႃး ယဝ်ႉၵေႃႈပဵၼ်ၵူၼ်းမၢၵ်ႈၵူၼ်းမီး မီးတၢင်းႁူႉၾၢႆႇၽႃႇသႃႇဢင်းၵိတ်ႉ ႁဵတ်းၸိူင်ႉၼႆ ၼႆဢေႃႈ။ ယဝ်ႉၵေႃႈ မၼ်းၸၢႆးၼႆႉ မီးတူဝ်ထူပ်းၵႂႃႇမႃး လၢႆဝၢၼ်ႈလၢႆမိူင်းၼႆၶႃႈဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ တၢင်းႁိူၼ်းၼႆႉၵေႃႈ လႆႈသူင်ႇၵႂႃႇႁဵၼ်းၼႃႇၼေႃႈ ဢမ်ႇဝႃႈတေပဵၼ် ၶႅၼ်ႇၼႃႇတႃႇဝႃႈ ရတ်ႉသျႃးဝႃႈ ယဝ်ႉၵေႃႈ သၢႆႇပရတ်ႉဝႃႈ ႁဵတ်းၼႆ။ ၵမ်းၼႆႉ ၼၢင်းယိင်းၵေႃႈ ယုမ်ႇတႄႉၼၼ်ႉၶႃႈၼႃႇၼေႃႈ။ ဢူဝ်းႁူဝ်း လႅပ်ႈတေပဵၼ်ၵူၼ်းမၢၵ်ႈၵူၼ်းမီးတႄႉယူႇၵႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ ၵႂႃႇမႃးလႆႈပဵၼ်လၢႆမိူင်းလေႃႇ ႁဵတ်းၼႆ။ ႁဵတ်းၼၼ်ႁဵတ်းၵေႃႈ ၶဝ်ၼႆႉၵေႃႈ တူၵ်းလူင်းၵေႃႈ ဢုပ်ႇဢူဝ်းၵၼ်မႃး ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ဢၼ်ပဵၼ်ၽူႈၸၢႆးဢိၼ်းတီးယႃးၼၼ်ႉၶႃႈၼႃႇ ၵေႃႈလၢတ်ႈဝႃႈ ၶႂ်ႈယူႇတီႈသိင်ႇၵႃႇပူဝ်ႇယဝ်ႉ ၶႂ်ႈမႃးယူႇတီႈမိူင်းထႆး ၶႂ်ႈမႃးယူႇၸွမ်းၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈဢုပ်ႇၵၼ်လႆႈမွၵ်ႈ 3-4 လိူၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၵမ်းၼၼ်ႉ တၢင်းၾၢႆႇၵူၼ်းဢိၼ်းတီးယႃးၼၼ်ႉၼႆႉၵေႃႈ လႆႈမႃးတီႈမိူင်းထႆး ယဝ်ႉၵေႃႈမႃးယူႇၸွမ်းမၼ်းၼၢင်း တီႈၸႄႈတွၼ်ႈၼူၼ်းထပူႇရီႇၼႆၶႃႈဢေႃႈ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ မိူဝ်ႈမႃးယူႇၸွမ်းမၼ်းၼၢင်းယဝ်ႉၼႆၵေႃႈ မၼ်းၼၢင်းၼႆႉ ႁႂ်ႈၵႂႃႇႁဵတ်းၵၢၼ်ၼႆ ၽူႈၸၢႆးၼၼ်ႉၵေႃႈ ဢမ်ႇယွမ်းၵႂႃႇႁဵတ်းၵၢၼ်ဝႃႈ။ ၶၢဝ်းယၢမ်းလင်လင်မႃးၼႆႉ ၵၢၼ်ၼႃႈႁေႃတေႃႇႁိူၼ်းၵေႃႈ ဢမ်ႇၸွႆႈၼႃႇၼေႃႈ ဢမ်ႇၸွႆႈႁဵတ်းၵၢၼ်ၼႆ ယဝ်ႉၵေႃႈ ယဵၼ်းပဵၼ်ၵူၼ်းၸႂ်ႁွၼ်ႉ ၸႂ်မႆႈ ၸႂ်ပိတ်းၸႂ်ပွတ်း လွင်ႈၾိင်ႈယၢမ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မီးလွင်ႈပဵၼ်ပၢႆး လႅၵ်ႈလၢႆႈၵႂႃႇၼႂ်းတၢင်းတီႈဢမ်ႇလီ ႁဵတ်းၸိူင်ႉၼႆၼႃႇ။ ၶၢဝ်းတၢင်း 3 ပီၼႆႉၼႆႉ မၼ်းၸၢႆးၼႆႉ ဢမ်ႇႁဵတ်းၵၢၼ်ဢီႈသင်ဝႃႈ ယူႇႁိူၼ်းတႃႇသေႇၼႆၶႃႈ။ မၢင်ပွၵ်ႈမၢင်လႂ်ၵေႃႈ ဢွၵ်ႇၵႂႃႇသိုဝ်ႉၶူဝ်းသိုဝ်ႉၶွင်ၵႃႈၼၼ်ႉၵူၺ်းၼႆ။ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ မၼ်းၼၢင်းၼႆႉ ပဵၼ်ၵူၼ်းတီႈႁဵတ်းၵၢၼ်ႁႃငိုၼ်း ယဝ်ႉၵေႃႈ မႃးလုမ်းလႃးၵႃႈၸႂ်ႉၸၢႆႇတင်းမူတ်းၼေႃႈ။ ႁဵတ်းၼႆႁဵဝ်ၵေႃႈ မၼ်းၼၢင်းၵေႃႈ ႁၼ်ထိုင်ဝႃႈ မၼ်းၼၢင်းၼႆႉ ထုၵ်ႇၺႃး မိူၼ်ၸိူင်ႉဝႃႈ လႆႈႁပ်ႉပုၼ်ႈၽွၼ်း ၼမ်ႁႅင်းၼႃႇပူၼ်ႉတီႈ ႁဵတ်းၼႆၼေႃႈ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ မၼ်းၼၢင်းယွမ်းႁပ်ႉဝႃႈ လႆႈၽိတ်းပိူင်ႈၵႂႃႇ တီႈၵႂႃႇလဵၼ်ႈဢႅပ်ႉပလီႇၶေးသျိၼ်း ႁႃၵူႈၼၼ်ႉၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ယၢမ်ႈႁၼ်ဝႃႈ မီးၵူၼ်းတီႈဢၼ်ၶဝ်ႈၵႂႃႇႁႃၵေႃႉႁႃၵူႈ တၢင်းဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈယဝ်ႉ ဢွင်ႇမႃးၼၼ်ႉၶႃႈၼႃႇၼေႃႈ။ လႆႈၵေႃႉၵူႈတီႈဢၼ်လီ လႆႈပိုင်ႈလႆႈဢိင် ႁဵတ်းၸိူင်ႉၼႆလႄႈ မၼ်းၼၢင်းၼႆႉၵေႃႈ ၸင်ႇလႆႈၵႂႃႇၸၢမ်းလဵၼ်ႈတူၺ်း ၸိူင်ႉၼင်ႇပိူၼ်ႈ ႁဵတ်းၸိူင်ႉၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မီးလွင်ႈမုင်ႈမွင်းဝႃႈ ၸၢင်ႈႁူပ်ႉထူပ်းၺႃး ၵူၼ်းလီၵူၼ်းငၢမ်း ၸၢင်ႈၺႃးႁၵ်ႉတႄႉ ၸိူင်ႉၼင်ႇပိူၼ်ႈၵႂႃႇ ႁဵတ်းၸိူင်ႉၼႆၼၼ်ႉၼႃႇ။ ၽိူဝ်ႇဝႃႈၵႂႃႇႁႃ ၵႂႃႇႁူႉၸၵ်းယဝ်ႉၼႆၵေႃႈ သမ်ႉဢမ်ႇၸႂ်ႈမိူၼ်ၸိူင်ႉၼင်ႇတီႈဢၼ်မၼ်းၼၢင်းမုင်ႈမွင်းဝႆႉ ႁဵဝ်ၵေႃႈ သမ်ႉလႆႈဢုပၢတ်ႈဢူဝ်းလဵၵ်းမႃး ႁဵတ်းႁႂ်ႈမၼ်းၼၢင်းၼႆႉၵေႃႈ လႆႈႁပ်ႉဢဝ်ပုၼ်ႈၽွၼ်း လွင်ႈယူႇၵႃႈၸႂ်ႉၸၢႆႇ လွင်ႈၵိၼ်လွင်ႈယမ်ႉ ႁဵတ်းၸိူင်ႉၼႆ။ မိူဝ်ႈလဵဝ်တႄႉၵေႃႈ မၼ်းၼၢင်းၼႆႉ ဢမ်ႇလဵၼ်ႈယဝ်ႉၼႆၶႃႈဝႃႈၼႃႇ။ ဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈၼႆႉ လူပ်းမွတ်ႇပႅတ်ႈၵႂႃႇ တင်းသဵင်ႈတင်းမူတ်းယဝ်ႉၼႆၶႃႈဢေႃႈ။ ယဝ်ႉၵေႃႈ ၶႂ်ႈၽၢၵ်ႇထိုင် ၵူၼ်းတီႈဢၼ်လဵၼ်ႈဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈလႄႈ ၸိူဝ်းၼႆႉ ႁႂ်ႈလႆႈၵူတ်ႇထတ်းတူၺ်းလီလီ ယႃႇပေႁႂ်ႈလႆႈၽိတ်းပိူင်ႈ ၸိူင်ႉၼင်ႇမၼ်းၼၢင်းၼႆႉသေၵမ်း ႁဵတ်းၼႆဢေႃႈ။ ၵမ်းၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈတွင်ႈထၢမ်ၾၢႆႇၽူႈၸၢႆးၶႃႈၼေႃႈ။ ၾၢႆႇၽူႈၸၢႆးၼႆႉၵေႃႈ လၢတ်ႈဝႃႈ မၼ်းၸၢႆးတႄႉၵေႃႈ ၶႂ်ႈမႃးမိူင်းထႆး မႃးယူႇမိူင်းထႆးၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ႁဵၼ်းယဝ်ႉတီႈမိူင်းသိင်ႇၵႃႇပူဝ်ႇယဝ်ႉ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇပႆႇၶႂ်ႈပွၵ်ႈဢိၼ်းတီးယႃးၼႆလႄႈ မၼ်းၸၢႆးၵေႃႈ ၸင်ႇလႆႈၶဝ်ႈလဵၼ်ႈဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈသေၵေႃႈ လႆႈမႃးႁူႉၸၵ်း ၼၢင်းသၢဝ်တၢဝ်းၼႆႉသေၵေႃႈ ၶႂ်ႈမႃးယူႇၸွမ်းၵၼ် လူၺ်ႈတီႈဢမ်ႇလႆႈတေႃႇဝီႇသႃႇ ဢမ်ႇလႆႈၶပ်းၶိုင် လွင်ႈဝတ်းလွင်ႈဝႂ်သင်ၼၼ်ႉၶႃႈၼႃႇၼေႃႈ။ ထိုင်တီႈၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ ႁိုင် 3 ပီၼႆၶႃႈဢေႃႈ။ လွင်ႈတၢင်းတီႈဢၼ်မၼ်းၸၢႆးဢမ်ႇဢွၵ်ႇၵႂႃႇႁဵတ်းၵၢၼ်တႄႉ ယွၼ်ႉၵွပ်ႈပိူဝ်ႈဝႃႈ ၼၢင်းသၢဝ်တၢဝ်းၼႆႉ လၢတ်ႈဝႃႈ ပေႃးဝႃႈသူဢွၵ်ႇၵႂႃႇႁဵတ်းၵၢၼ်ၼႆၸိုင် တေထုၵ်ႇၺႃးပလိၵ်ႈၶဝ်တီႉၺွပ်းဢေႃႈ ႁဵတ်းၼႆဝႃႈ။ ၵွပ်ႈၼၼ်လႄႈ မၼ်းၸၢႆးၵေႃႈ ဢမ်ႇႁတ်းဢွၵ်ႇၵႂႃႇႁဵတ်းၵၢၼ် ဢမ်ႇႁတ်းဢွၵ်ႇႁွင်ႈလူးၵွၼ်ႇ ႁဵတ်းၸိူင်ႉၼႆဢေႃႈ။ မိူဝ်ႈတႄႇတႄႇ မၼ်းၸၢႆးမႃးထိုင်တီႈၼႂ်းမိူင်းထႆးၼေႃႈ မိူဝ်ႈၽွင်းတီႈဢၼ်မီးငိုၼ်းၵဵပ်း မိူဝ်ႈတႄႇမၼ်းၸၢႆးၵေႃႈမီးငိုၼ်းၵဵပ်းၼၼ်ႉၼႃႇၼေႃႈ လုၵ်ႉတီႈသိင်ႇၵႃႇပူဝ်ႇမႃးၵေႃႈ လႆႈငိုၼ်းလႆႈတွင်း ဢီႈသင်ႁဵတ်းၸိူင်ႉၼႆမႃးၶႃႈ ၵေႃႈမႃးၵိၼ်မႃးၸၢႆႇၸွမ်းၵၼ် ႁဵတ်းၸိူင်ႉၼႆဝႃႈ။ ယူႇၵႂႃႇယူႇမႃး ၽိူဝ်ႇဝႃႈငိုၼ်းမူတ်းယဝ်ႉၼႆၸိုင် ပၼ်ႁႃပတိၶၢတ်ႈလႄႈၸိူင်ႉၼႆၵေႃႈ တႄႇမီးမႃး ႁဵတ်းၼႆဢေႃႈ။ ဝၢႆးလင်သေ ထုၵ်ႇၺႃးတီႉၺွပ်းယဝ်ႉၼႆၵေႃႈ မၼ်းၸၢႆးၵေႃႈဝႃႈ ၵႃႈတေလႆႈပွၵ်ႈၶိုၼ်းဢိၼ်းတီးယႃးၵူၺ်းယဝ်ႉၼႆ။ တွၼ်ႈတႃႇတီႈဝႃႈ ပေႃႈမႄႈပဵၼ်ၵူၼ်းမၢၵ်ႈၵူၼ်းမီး ဢၼ်ဝႃႈၼၼ်ႉတႄႉၵေႃႈ ပဵၼ်လွင်ႈတႄႉၼႆၶႃႈဝႃႈ။ မႄႈမၼ်းၸၢႆးၼႆႉ ႁဵတ်းၵၢၼ်ပၢႆးမၢၵ်ႈမီး ၵႃးလူင် 10 လေႃႉ လႄႈ မီးႁိူၼ်းလၢႆလၢႆလင် မႅင်ႇပိူၼ်ႈၶၢတ်ႈ။ မၼ်းၸၢႆးၼႆႉၵေႃႈ ယၢမ်ႈတိတ်းတေႃႇၵပ်းသိုပ်ႇၵႂႃႇႁႃမႄႈတီႈဢိၼ်းတီးယႃးယူႇ ၵူၺ်းၵႃႈဝႃႈ မႄႈၵေႃႈဢမ်ႇယွမ်းၸွႆႈထႅမ်ၼေႃႈ။ ထုၵ်ႇၺႃးမႄႈၼႆႉ တတ်းၶၢတ်ႈၵႂႃႇယဝ်ႉၼႆၶႃႈဝႃႈ။ သုၼ်ႇတူဝ်မၼ်းၸၢႆးၼႆႉၵေႃႈ ယင်းတိုၵ်ႉႁၵ်ႉၼၢင်းသၢဝ်လၢဝ်းယူႇဝႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇလႆႈယွမ်းမႃး ၸင်ႇလႆႈဢွၵ်ႇၶၢဝ်းတၢင်းမႃးတီႈမိူင်းထႆးၼၼ်ႉၼႃႇဝႃႈ။ တီႈပူၼ်ႉမႃးၼႆႉ မၼ်းၸၢႆးၼႆႉၵေႃႈ ဢမ်ႇတွၼ်ႉႁဵတ်းႁၢႆႉတီႈၼၢင်းသၢဝ်လၢဝ်းၼႆႉသေပွၵ်ႈၼႆဝႃႈ။ ဝၢႆးလင်သေလႆႈတွင်ႈလႆႈထၢမ်ယဝ်ႉၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းပူလိသ်သေ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆဝႃႈ မၢႆမီႈဝၢၼ်ႈမိူင်းမီး ပေႃးယဝ်ႉၵေႃႈ တေသူင်ႇပွၵ်ႈမိူင်းၵႂႃႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းတၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႆႉ ပီႈၼွင်ႉၶဝ်ယုမ်ႇၾၢႆႇလႂ်ၶႃႈၼႆႉ တေလႆႈဢဵတ်းလူၽႂ်ၶႃႈၼႆႉ ပၼ်တၢင်းႁၼ်ထိုင်မႃးဢိတ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။